မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းသဵင်ႈ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈ။ ၸွင်ႇပီႈၼွင်ႉၶဝ် မီးတၢင်းတုၵ်ႉၶၶႃႈ။ သင်ဝႃႈ ပီႈၼွင်ႉႁဝ်းၶဝ် မီးတၢင်းတုၵ်ႉၶၼႆ ႁႂ်ႈယူႇၸွမ်းတၢင်းတုၵ်ႉၶ ၶွင်ၸဝ်ႈၵဝ်ႇၼၼ်ႉ။ ယႃႇပေဢဝ်တၢင်းတုၵ်ႉၶ ၶွင်ၸဝ်ႈၵဝ်ႇ မႃးႁဵတ်းႁႂ်ႈၸဝ်ႈၵဝ်ႇ လႆႈမႆႈၸႂ် လႆႈတုၵ်ႉၶ လိူဝ်သေၵဝ်ႇၶႃႈၼေႃႈ။ ႁႂ်ႈႁဝ်းႁူႉထိုင်တၢင်းတုၵ်ႉၶ ၶွင်ႁဝ်းၼၼ်ႉသေ ယူႇၸွမ်းတၢင်းတုၵ်ႉၶ ၶွင်ႁဝ်းၼၼ်ႉ ၵႂႃႇႁႂ်ႈလႆႈၶႃႈ။ ၵွပ်ႈပိူဝ်ႈသင်လႃႇၼႆ ၵူၼ်းႁဝ်းၵူႈၵေႃႉ ၼႂ်းလေႃးၵႃႉၵမ်ႇၽႃႇလူင်ၼႆႉ ပေႃးဝႃႈလႆႈၵိူတ်ႇယဝ်ႉၼႆ တၢင်းတုၵ်ႉၶ ၽႂ်ၽႂ်ၵေႃႈ တိုၼ်းထူပ်းၺႃးၶႃႈ။ တၢင်းတုၵ်ႉၶ ဢၼ်ဝႃႈၼႆႉ မၼ်းဢမ်ႇလွတ်ႈႁူဝ်ၽႂ်ၶႃႈ။ တၢင်းတုၵ်ႉၶ ဢၼ်ဝႃႈၼႆႉ ပေႃးဝႃႈႁဝ်းမႃးမႅင်ႇပဵၼ်လွင်ႈပဵၼ်မဵဝ်းမၼ်းၼႆ ၵမ်ႈၽွင်ႈၵေႃႈ တုၵ်ႉၶ ယွၼ်ႉၵွပ်ႈပိူဝ်ႈ လွင်ႈႁၵ်ႉလွင်ႈပႅင်း၊ ၵမ်ႈၽွင်ႈၵေႃႈ တုၵ်ႉၶ ယွၼ်ႉၵွပ်ႈ လွင်ႈၽူဝ်လွင်ႈမေး၊ ၵမ်ႈၽွင်ႈ တုၵ်ႉၶ ယွၼ်ႉၵွပ်ႈ လွင်ႈၼႃႈႁေႃတေႃႇႁိူၼ်း၊ ၵမ်ႈၽွင်ႈ တုၵ်ႉၶ ယွၼ်ႉၵွပ်ႈ လုၵ်ႈလၢၼ်၊ ၵမ်ႈၽွင်ႈ တုၵ်ႉၶ ယွၼ်ႉၵွပ်ႈ ၵၢၼ်ငၢၼ်း ၸိူဝ်းၼႆႉၶႃႈ။ ၵွပ်ႈၼၼ်လႄႈ လွင်ႈတၢင်းတုၵ်ႉၶ ၸိူဝ်းၼႆႉၼႆႉ ၽႂ်ၽႂ်ၵေႃႈ တိုၼ်းထူပ်းၺႃးၶႃႈ။ လွင်ႈတၢင်းတုၵ်ႉၶ ၸိူဝ်းၼႆႉၼႆႉ မၼ်းပဵၼ်ၶွင်ၼႂ်းလေႃးၵႃႉၼႆႉၶႃႈၼေႃႈ။ ၼႂ်းလေႃးၵႃႉၼႆႉ သင်ၸိူဝ်ႉဝႃႈ ႁဝ်းလႆႈၵိူတ်ႇမႃးၼႂ်းလေႃးၵႃႉၼႆႉ ႁဝ်းတေလႆႈထူပ်းၸိူဝ်းၼႆႉၶႃႈ။ မၼ်းပဵၼ်ၶွင်ဢၼ်မၼ်းမီးယူႇယဝ်ႉ ၼႂ်းလေႃးၵႃႉၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈထူပ်းလွင်ႈတုၵ်ႉၶ ၸိူဝ်းၼႆႉၼႆ ႁဝ်းယႃႇပေမႃးၵိူတ်ႇၶႃႈ။ ၼင်ႇႁိုဝ်တေဢမ်ႇလႆႈမႃးၵိူတ်ႇၼၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်၊ ႁဝ်းတေလႆႈႁူႉထိုင် သၸ်ႉၸႃႇသီႇပႃးၶႃႈ။ ပေႃးႁဝ်းႁူႉထိုင် သၸ်ႉၸႃႇသီႇပႃးသေ ၵျၢင်ႉၵမ်ၸွမ်း ႁဵတ်းၸွမ်း သိုဝ်ႈသိုဝ်ႈမႅၼ်ႈမႅၼ်ႈၼႆ ႁဝ်းတေဢမ်ႇလႆႈမႃးၵိူတ်ႇယဝ်ႉၶႃႈ။ ပေႃးႁဝ်းဢမ်ႇလႆႈၵိူတ်ႇယဝ်ႉၼႆၵေႃႈ လွင်ႈတုၵ်ႉၶၸိူဝ်းၼႆႉ ႁဝ်းတေဢမ်ႇလႆႈထူပ်းယဝ်ႉၶႃႈ။ မိူဝ်ႈႁဝ်းမႃးၵိူတ်ႇယဝ်ႉၼႆ လွင်ႈတၢင်းတုၵ်ႉၶၸိူဝ်းၼႆႉ မၼ်းပဵၼ်ၶွင်ၼႂ်းလေႃးၵႃႉၼႆႉ မၼ်းမီးယူႇဝႆႉၼႂ်းလေႃးၵႃႉၼႆႉယဝ်ႉ။ သမ်ႉဝႃႈ ၽြႃးပဵၼ်ၸဝ်ႈ တေၵိူတ်ႇမႃးၼႂ်းလေႃးၵႃႉၼႆႉၵေႃႈယဝ်ႉ၊ ဢမ်ႇၵိူတ်ႇမႃးၼႂ်းလေႃးၵႃႉၼႆႉၵေႃႈယဝ်ႉ၊ လွင်ႈတၢင်းတုၵ်ႉၶၸိူဝ်းၼႆႉ မၼ်းမီးဝႆႉယူႇယဝ်ႉ။ မၼ်းပဵၼ်ၶွင်ထမ်ႇမတႃႇ ၶွင်ၼႂ်းလေႃးၵႃႉၼႆႉ။ ၵွပ်ႈပိူဝ်ႈမၼ်းပဵၼ်ၶွင်ထမ်ႇမတႃႇ ၶွင်ၼႂ်းလေႃးၵႃႉၼႆႉ ဢၼ်မၼ်းမီးဝႆႉယူႇယဝ်ႉၼႆ မိူဝ်ႈႁဝ်းမႃးထူပ်းလွင်ႈတုၵ်ႉၶ သေၸိူဝ်းသေပိူင် ၸိူဝ်းၼႆႉ ပေႃးၼႆ ႁဝ်းသမ်ႉထၢင်ႇဝႃႈ ၵဵဝ်ႇပိူဝ်ႉၵဵဝ်ႇဢူၼ်ႈၼႆသေ ဢွၼ်ၵၼ်ၵႂႃႇၸူးသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မႄးၵဵဝ်ႇမႄးၵိင်းပၼ် ဢမ်ႇပဵၼ်လႆႈၶႃႈ။ ဢမ်ႇမႄးလႆႈၶႃႈ။ ဢမ်ႇၸွႆႈသင်ႁဝ်းလႆႈၶႃႈ။ မၼ်းၸွႆႈႁႂ်ႈႁဝ်း ၶႅၼ်းတုၵ်ႉၶ လိူဝ်သေၵဝ်ႇဝႆႉၶႃႈ။ ထွမ်ႇၶႃႈၼေႃႈ။ သြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်းၸိူဝ်းၼၼ်ႉ မၼ်းဢမ်ႇၸွႆႈသင်ႁဝ်း။ မၼ်းတေမႃးၵႄႈၶွင်ၵဝ်ႇၵဝ်ႇ ဢၼ်မီးယူႇၼႂ်းလေႃးၵႃႉၼႆႉ လႆႈၸိူင်ႉႁိုဝ်။ မၼ်းတေမႃးယႃႉပႅတ်ႈ ၽိင်ႈသၽႃႇဝ ၼႂ်းလေႃးၵႃႉၼႆႉ လႆႈၸိူင်ႉႁိုဝ်။ တေႃႈၼင်ႇၽြႃးပဵၼ်ၸဝ်ႈ ယင်းဢမ်ႇၵႄႈလႆႈ ယင်းဢမ်ႇယႃႉၶွင်သၽႃႇဝ ၼႂ်းလေႃးၵႃႉၼႆႉလႆႈ။ ဢၢႆႈသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းဢၢင်း မေႃၽိတ်ႈ မေႃၽီ မေႃၽိူဝ်ႉ ၸဝ်ႈပူႇ ၸဝ်ႈပေႃႈ ၸဝ်ႈမႄႈ ၸဝ်ႈယိင်း ၸဝ်ႈၸၢႆး ၸိူဝ်းၼၼ်ႉ တေမႃးယႃႉလႆႈၸိူင်ႉႁိုဝ်။ ႁႂ်ႈပီႈၼွင်ႉၶဝ် တွင်းဝႆႉ မၼ်ႈမၼ်ႈၵႅၼ်ႇၵႅၼ်ႇဝႃႈ လွင်ႈတၢင်းတုၵ်ႉၶ ဢၼ်ၵဵဝ်ႇၵပ်းလူၺ်ႈ လွင်ႈႁၵ်ႉ လွင်ႈပႅင်း လွင်ႈၽူဝ် လွင်ႈမေး လွင်ႈၼႃႈႁေႃတေႃႇႁိူၼ်း လွင်ႈႁႃၵိၼ်လဵင်ႉတွင်ႉ လွင်ႈၼႃႈၵၢၼ်တၢင်းငၢၼ်း ၵူႈၸိူဝ်ႉၵူႈလွင်ႈ မၼ်းပဵၼ်ၶွင်ၼႂ်းလေႃးၵႃႉၼႆႉ မၼ်းပဵၼ်ၶွင်သၽႃႇဝ ဢၼ်တင်ႈယူႇယဝ်ႉ မီးဝႆႉယူႇယဝ်ႉ ၼႂ်းလေႃးၵႃႉၼႆႉ။ ဢၼ်ႁဝ်းမႃးထူပ်းယူႇၼႆႉၵေႃႈ ၵွပ်ႈပိူဝ်ႈႁဝ်းၵိူတ်ႇလႄႈ ႁဝ်းၸင်ႇလႆႈမႃးထူပ်း၊ ပေႃးႁဝ်းဢမ်ႇၵိူတ်ႇ ႁဝ်းဢမ်ႇလႆႈမႃးထူပ်းၶႃႈ။ ၼင်ႇႁိုဝ်တေဢမ်ႇၵိူတ်ႇၼၼ်ႉ ႁဝ်းၵႂႃႇႁဵၼ်းႁူႉ သၸ်ႉၸႃႇသီႇပႃး ဢၼ်ပဵၼ် တုၵ်ႉၶသၸ်ႉၸႃႇ၊ သမုတယသၸ်ႉၸႃႇ၊ ၼိရေႃးထသၸ်ႉၸႃႇ လႄႈ မၵ်ႉၵသၸ်ႉၸႃႇ ၸိူဝ်းၼၼ်ႉသေ ၵျၢင်ႉၵမ်ႁဵတ်းၸွမ်း မၼ်ႈမၼ်ႈမႅၼ်ႈမႅၼ်ႈ။ ပေႃးထိုင်မိူဝ်ႈၼၼ်ႉ ႁဝ်းတၢႆၵႂႃႇယဝ်ႉ ႁဝ်းတေဢမ်ႇလႆႈမႃးၵိူတ်ႇထႅင်ႈၶႃႈ။ သင်ၸိူဝ်ႉဝႃႈ ႁဝ်းလႆႈမႃးၵိူတ်ႇယူႇၼႆၵေႃႈ ႁဝ်းၵိူတ်ႇဢမ်ႇပူၼ်ႉလႆႈ ၸဵတ်းၸၢတ်ႈၶႃႈၼေႃႈ၊ ဢမ်ႇမီးၸၢတ်ႈထီႉပႅတ်ႇ တႃႇႁဝ်းလႆႈၵိူတ်ႇထႅင်ႈယဝ်ႉၶႃႈ။ ၵွပ်ႈၼၼ် ယွၼ်းႁႂ်ႈပီႈၼွင်ႉၶဝ် ပွင်ႇၸႂ်လွင်ႈၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။